မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း လွၼ်ႉမွၼ်းၵႂၢမ်းၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေဝူၼ်ႉဝႃႈ ဢူဝ်း သႂ်ႇမွၵ်ႇႁွမ်ၼႄဝႆႉ ၶႅပ်းႁၢင်ႈမႄႈထဝ်ႈ တေမႃးလၢတ်ႈတွၼ်ႈတႃႇ ပေႃႈထဝ်ႈမႄႈထဝ်ႈၶဝ်ယူႇၼႆၶႃႈၼေႃႈ။ ဢၼ်တီႈၶႃႈၶႂ်ႈယွၼ်းလၢတ်ႈတႄႉၵေႃႈ သင်ၸဝ်ႈၵဝ်ႇဝူၼ်ႉဝႃႈ ဝၼ်းၼိုင်ႈမႃး ၸဝ်ႈၵဝ်ႇၼႆႉၵေႃႈ တေပဵၼ်ပေႃႈထဝ်ႈမႄႈထဝ်ႈမႃးယူႇၼႆတႄႉၵေႃႈ လွၼ်ႉမွၼ်းၵႂၢမ်းႁူဝ်ၼႆႉ လွင်ႈယႂ်ႇတွၼ်ႈတႃႇ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၼႆၶႃႈ။ ၵၢပ်ႈပၢၼ်ယၢမ်းၽွင်းတေႃႈလဵဝ်ၼႆႉ ယႃႇပေဝူၼ်ႉဝႃႈ မီးလုၵ်ႈၼမ်ယဝ်ႉ တေလႆႈပိုင်ႈဢိင် တေလႆႈၵျေႃႇ တေလႆႈသိူဝ်းၼႆၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈလၢၼ်ၼႂ်းၵၢပ်ႈပၢၼ်မႂ်ႇၼႆႉၼႆ ၶဝ်မီးၽဝၸၢတ်ႈပၢၼ်ပဵၼ်ၶွင်တူဝ်ၸဝ်ႈၵဝ်ႇၶဝ်ဢေႃႈ။ မၢင်ၵေႃႉၼႆႉ ႁၵ်ႉပေႃႈမႄႈယူႇ၊ မၢင်ၵေႃႉၼႆႉ ဢမ်ႇလႆႈသူၼ်ၸႂ်ပေႃႈမႄႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ထီႉၼိုင်ႈၼႆႉၼႆ ႁဝ်းၶႃႈလူဝ်ႇလႆႈ မေႃႁၵ်ႉတူဝ်ၸဝ်ႈၵဝ်ႇ မေႃလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇ မေႃဝၢင်းၽႅၼ်တွၼ်ႈတႃႇၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ။ တႄႇၸဵမ်မိူဝ်ႈႁဝ်းၶႃႈၼုမ်ႇၼုမ်ႇၼႆႉ ပေႃးဝႃႈႁဝ်းၶႃႈဝူၼ်ႉဝၢင်းၽႅၼ်ၸိူင်ႉၼႆၼႆၸိုင် ႁဝ်းၶႃႈတေဢမ်ႇလႆႈၼႅင်ႇၸႂ်လႄႈ တေဢမ်ႇလႆႈယၢပ်ႇဝၢႆးလိုၼ်းၼႆၶႃႈ။ ၵၢၼ်တီႈႁဝ်းၶႃႈမီးလုၵ်ႈလၢင်းလီ လုၵ်ႈလၢင်းႁၵ်ႉပႅင်း လုၵ်ႈလၢင်းၸွႆႈထႅမ်လဵင်ႉလူလုမ်းလႃးၼၼ်ႉၵေႃႈ ၵၢမ်ႇလီယဝ်ႉၼႆၶႃႈဢေႃႈ။ ၵူၺ်းၵႃႈ သင်ဝႃႈႁဝ်းၶႃႈၼႆႉၵေႃႈ မီးလွင်ႈတၢင်းၶတ်းၸႂ်လူၺ်ႈတူဝ်ၸဝ်ႈၵဝ်ႇႁဝ်းၶႃႈပႃး ပေႃးဝႃႈၼႆၸိုင် လုၵ်ႈလၢင်းႁဝ်းၶႃႈ လဵင်ႉႁဝ်းၵေႃႈလီ ဢမ်ႇလဵင်ႉၵေႃႈ ႁဝ်းၵေႃႈဢမ်ႇလႆႈယၢပ်ႇၽိုတ်ႇဢီႈသင်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈမေႃလုမ်းလႃးတူၺ်းထိုင်ၸႂ်တူဝ်ၸဝ်ႈၵဝ်ႇၼႆၶႃႈ။ မၢင်ၵေႃႉၼႆႉၶႃႈၼေႃႈ တေပႂ်ႉမုင်ႈမွင်းၶႃႈၼေႃႈ၊ မုင်ႈမွင်းၵေႃႉၼၼ်ႉမႃးလႄႇ မုင်ႈမွင်းၵေႃႉၼၼ်ႉမႃးႁႃ မုင်ႈမွင်းၵေႃႉၼၼ်ႉယိုၼ်ႈမႅင်ႇ မုင်ႈမွင်းၵေႃႉၼၼ်ႉႁဵတ်းပၼ်ယဝ်ႉ ၸင်ႇၵွႆႈမီးတၢင်းသိူဝ်း ၸင်ႇၵွႆႈမီးတၢင်းၵျေႃႇႁႄႉၼႆၼေႃႈ။ ၵူၺ်းၵႃႈဝႃႈၼႆ ဢၼ်ၶႂ်ႈႁႂ်ႈႁူႉဝႆႉတႄႉၵေႃႈၼႆ ႁဝ်းၶႃႈယႃႇပေမုင်ႈမွင်းတီႈပိူၼ်ႈႁႅင်းၼႃႇၽႅဝ်၊ ႁဝ်းၶႃႈလူဝ်ႇလႆႈမေႃလုမ်းလႃးတူၺ်းထိုင်ၸႂ်တူဝ်ၸဝ်ႈၵဝ်ႇႁဝ်းလႄႈ ႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းၶႃႈၼႆႉ မီးတၢင်းသိူဝ်း ၵူႈမိူဝ်ႈၵူႈဝၼ်းလႄႈၼႆၶႃႈ။ ထႅင်ႈတွၼ်ႈၼိုင်ႈၶႃႈ ယႃႇပေမုင်ႈမွင်းႁႂ်ႈပိူၼ်ႈမႃးလုမ်းလႃးတူၺ်းထိုင်ႁဝ်းၼႆၼေႃႈ။ ၵၢၼ်တီႈႁဝ်းၶႃႈမီးလုၵ်ႈလၢင်းလၢၼ် ပိူၼ်ႈမႃးလုမ်းလႃး ပိူၼ်ႈမႃးတူၺ်းထိုင်ႁဝ်း ႁဝ်းၶႃႈၵေႃႈသွၼ်ႇဝႃႈၵၢမ်ႇလီၵႂႃႇၼႆၶႃႈ။ ၵူၺ်းၵႃႈဝႃႈ ၼမ်ႉၸႂ်ႁဝ်းၶႃႈၼႆႉ သင်ဝႃႈႁဝ်းၶႃႈႁဵတ်းလႆႈ လႆႈပွင်ပဵၼ်လႆႈယူႇ ပေႃးဝႃႈၼႆၸိုင်ၼႆ ၶတ်းၸႂ်လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇလႄႈ ယႃႇပေမုင်ႈမွင်းတီႈပိူၼ်ႈႁႅင်းၼႃႇၼႆၶႃႈ။ ၵၢၼ်တီႈႁဝ်းၶႃႈမုင်ႈမွင်းတီႈပိူၼ်ႈႁႅင်းၼႃႇၽႅဝ်ၼႆ ပေႃးဝႃႈပိူၼ်ႈဢမ်ႇႁဵတ်းပၼ် ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းမုင်ႈမွင်းၼၼ်ႉ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၸႂ်လဵၵ်ႉ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ မၢင်ၵေႃႉၼႆႉၶႃႈၼႃႇ ဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်းသေပွၵ်ႈ ၵုမ်ႇၸႂ်လဵၵ်ႉတေႃႇၵေႃႉၼၼ်ႉ ၵုမ်ႇၸႂ်လဵၵ်ႉတေႃႇၵေႃႉၼႆႉယူႇတိၵ်းတိၵ်းၼႆၶႃႈၼေႃႈ။ ဢၼ်တႄႉမၼ်းၼႆႉ မၼ်းလူဝ်ႇလႆႈၸႂ်လဵၵ်ႉၼႆၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈဝူၼ်ႉၶူင်သၢင်ႈႁဵတ်း လုမ်းလႃးတူဝ်ၸဝ်ႈၵဝ်ႇႁဝ်းၶႃႈလီၼႆ ႁဝ်းလုမ်းလႃးတူဝ်ႁဝ်းၶႃႈလႆႈ ပေႃးဝႃႈၼႆၸိုင် မၼ်းပဵၼ်လွင်ႈတီႈလီႁၵ်ႉလီပႅင်းလႄႈ လီၽူမ်ႇၸႂ်ၼႂ်းတူဝ်ၸဝ်ႈၵဝ်ႇတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ လွင်ႈတၢင်းသိူဝ်းၵေႃႈမိူၼ်ၵၼ် ယႃႇပေမုင်ႈမွင်း ႁႂ်ႈပိူၼ်ႈမႃးႁဵတ်းပၼ်ႁဝ်း ပိူၼ်ႈမႃးတူၺ်း ပိူၼ်ႈမႃးပၼ်ႁဝ်းယဝ်ႉ ႁဝ်းၸင်ႇၵွႆႈမီးတၢင်းသိူဝ်း။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇလႆႈမီးတၢင်းသိူဝ်းလူၺ်ႈတူဝ်ၸဝ်ႈၵဝ်ႇ။ မိူၼ်ၸိူင်ႉၼင်ႇ ပေႃႈထဝ်ႈမႄႈၵႄႇႁဝ်းၶႃႈ ယူႇဝႆႉတီႈႁိူၼ်းၼႆၶႃႈၼေႃႈ ၽုၵ်ႇၽၵ်းၵၢတ်ႇၼႆႉမီးတၢင်းသိူဝ်း ၽုၵ်ႇၽၵ်းပၵ်းၼႆႉမီးတၢင်းသိူဝ်း ၸွၼ်ႉယိူဝ်ႈၸွၼ်ႉယႃႈ မၢင်ၵေႃႉၵေႃႈ ႁဵတ်းၶၼူမ်ၶဝ်ႈမုၼ်း ၶဝ်ႈမုၼ်းႁေႃႇ ၶဝ်ႈမုၼ်းၸွၵ်း မီးတၢင်းသိူဝ်း ဢၼ်လႂ်ၸိူဝ်းၼႆႉၼႆႉ ၸဝ်ႈၵဝ်ႇႁဵတ်းၵႂႃႇၶႃႈၼေႃႈ။ ၸိၵ်းၶိၵ်းၸွၵ်းၶွၵ်း ဢၼ်ႁဵတ်းႁႂ်ႈၸဝ်ႈၵဝ်ႇမီးတၢင်းသိူဝ်း။ ပေႃးဝႃႈၸဝ်ႈၵဝ်ႇဝူၼ်ႉၶူင်သၢင်ႈႁဵတ်း ၸိၵ်းၶိၵ်းၸွၵ်းၶွၵ်းယူႇႁင်းၵူၺ်းတိၵ်းတိၵ်းၼႆ ၸဝ်ႈၵဝ်ႇတေမီးတၢင်းသိူဝ်းၸႂ်ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၼႂ်းၵၢၼ်မေႃႁၵ်ႉတူဝ်ၸဝ်ႈၵဝ်ႇ လုမ်းလႃးတူဝ်ၸဝ်ႈၵဝ်ႇ သႂ်ႇၸႂ်တူဝ်ၸဝ်ႈၵဝ်ႇ ႁဵတ်းႁႂ်ႈတူဝ်ၸဝ်ႈၵဝ်ႇ မီးတၢင်းသိူဝ်းၼႆႉ မၼ်းလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ယွၼ်ႉပိူဝ်ႈဝႃႈ တူဝ်ႁဝ်းၼႆႉယဝ်ႉ ယူႇၸွမ်းႁဝ်းယူႇတႃႇသေႇၼႆၶႃႈဢေႃႈ။ ယႃႇပေမုင်ႈမွင်းတီႈပိူၼ်ႈတီႈၽႂ် မႃးၸွႆႈမႃးထႅမ်ပၼ်ႁဝ်းလႄႈ မႃးလုမ်းလႃးပၼ်ႁဝ်း မႃးႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်းၼႆၶႃႈၼႃႇ။ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈဝူၼ်ႉသွၼ်ႇမီးတၢင်းသိူဝ်းလူၺ်ႈတူဝ်ၸဝ်ႈၵဝ်ႇယဝ်ႉၼႆ ၵူၼ်းႁိမ်းႁွမ်းႁဝ်းၶႃႈၼႆ ပိူၼ်ႈၵေႃႈတေမီးတၢင်းသိူဝ်းၸႂ်ၸွမ်းၶႃႈၼေႃႈ။ ပေႃးဝႃႈပိူၼ်ႈမီးၶၢဝ်းယၢမ်း ပိူၼ်ႈမႃးလႄႇမႃးႁႃႁဝ်း ပိူၼ်ႈႁဵတ်းႁႂ်ႈႁဝ်းၶႃႈမီးတၢင်းသိူဝ်း ႁဝ်းၵေႃႈမီးတၢင်းသိူဝ်းထႅင်ႈၼႆ မၼ်းတေလီယဝ်ႉလီထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသမ်ႉ ၵုမ်ႇၸႂ်လဵၵ်ႉၸႂ်ၼွႆႉ ၵမ်းၵေႃႉၼၼ်ႉမႃးပၼ်ႁဝ်း ၵေႃႉၼၼ်ႉမႃးၸွႆႈႁဝ်း ၵေႃႉၼၼ်ႉမႃးႁဵတ်းႁႂ်ႈႁဝ်းမီးတၢင်းသိူဝ်းၼႆ ႁဝ်းၵုမ်ႇၸႂ်လဵၵ်ႉၸႂ်ၼွႆႉတိၵ်းတိၵ်းၼႆ လိူဝ်သေဝႃႈတူဝ်ၸဝ်ႈၵဝ်ႇႁဝ်းၶႃႈ ဢမ်ႇမီးတၢင်းသိူဝ်းယဝ်ႉ ၵူၼ်းႁိမ်းႁွမ်းႁဝ်းပိူၼ်ႈၵေႃႈ တေဢိုတ်းဢတ်းၸႂ်ၼႆၶႃႈၼေႃႈ၊ ပိူၼ်ႈၵေႃႈတေဢမ်ႇသိူဝ်းလႆႈမိူၼ်ၵၼ်ၼႆၶႃႈ။ ၵွပ်ႈၼၼ်ၶႃႈၼႃႇ ၵၢၼ်ႁၵ်ႉလႄႈလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈလႄႈလွင်ႈယႂ်ႇၼႃႇၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။